မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ မႃးထွမ်ႇၸွမ်းၵၼ်ၵႂႃႇၶႃႈ။ မိူဝ်ႈၵႆႈၼႆႉ တီႈတႄႉၶႃႈ ထၢႆႇဢဝ်ၵႂႃႇၵမ်းၼိုင်ႈယဝ်ႉၶႃႈၼႃႇ။ လိုမ်းဢတ်းသဵင်မၼ်းၶႃႈ ၶိူင်ႈဢတ်းသဵင်ၶႃႈ လိုမ်းၽုၺ်ႇသဵင်မၼ်း လႆႈထၢႆႇမႂ်ႇ ယွၼ်ႉၼၼ်လႄႈ တူၵ်းလိုၼ်း ႁဵတ်းမႃးယူႇ ၶၢဝ်းတၢင်းႁိုင်ၵေႃႈ တိုၵ်ႉလိုင်ႉလၢင်ႉယူႇၶႃႈၼႃႇ။ ဢေႃႈ တင်းသုတ်းႁဝ်းၶႃႈ မႃးထွမ်ႇတူၺ်းၶၢဝ်ႇလၢၵ်ႇလၢႆးလႄႈ ဢၼ်လီသူၼ်ၸႂ်ႁူဝ်ၼႆႉၶႃႈၼႃႇ ပဵၼ်ၶၢဝ်ႇၶမ်းသၢင်းငဝ်းတႅမ်ႈဝႆႉၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 9 ပီ 2025 ပူၼ်ႉမႃးၼႃႇၶႃႈၼႃႇ မိူဝ်ႈသိုၼ်းၼႆႉၼႆႉၶႃႈ ၽွင်းယၢမ်းဝၢႆးဝၼ်းၼႆႉၶႃႈၼေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇၸုမ်းၶဝ်ၶိုၼ်းၼႆႉၶႃႈဝႃႈၼႃႇ။ ၼႆႉၵေႃႈ လီသူၼ်ၸႂ်တႄႉတႄႉၶႃႈၼႃႇ။ ၶႃႈတႄႉ ပႆႇႁၼ်ၶၢဝ်ႇသိုဝ်ႇလႂ် ဢဝ်ၵႂႃႇလူင်းၼင်ႇၵဝ်ႇ ၸွင်ႇမၼ်းၸႂ်ႈတႄႉႁႃႉၼႆတႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ ၶၢဝ်ႇၶမ်းသၢင်းငဝ်းၶဝ်တႄႉ တႅမ်ႈမႃးဝႆႉၼင်ႇၼႆၶႃႈၼႃႇ။ ငဝ်းမၼ်းတႄႉၵေႃႈ ၶဝ်ၵႂႃႇလႆႈမႃးတီႈသိုဝ်ႇၶၢဝ်ႇ တၼုၼႆၶႃႈၼႃႇ။ ပဵၼ် တေလႆႈဝႃႈ သိုဝ်ႇၶၢဝ်ႇ ထၼု Nation Voice ၶဝ်ၶႃႈ တႅမ်ႈဝႆႉဝႃႈၼင်ႇၼႆၶႃႈၼႃႇ။ ၼႂ်းဝၼ်းထီႉ 14 ၼႆႉၼႆၶႃႈၼေႃႈ ႁိူဝ်းမိၼ်သိုၵ်းမၢၼ်ႈ ႁိူဝ်းမိၼ်တိုၵ်းသိုၵ်း Y-12 ၼႆၶႃႈ ဢဝ်မၢၵ်ႇမိူဝ်းပွႆႇၺႃးသႂ်ႇၶိုၼ်းၸုမ်းၶဝ် ဢၼ်လိုဝ်ႈသဝ်း ပၵ်းသဝ်း ယူႇသဝ်းဝႆႉတီႈၵျွင်းမုၼ်ၸဝ်ႈ ၵျွင်းၼိုင်ႈ ဢၼ်မီးၼႂ်းၵႄႈၼွင်ပိင်လႄႈ ၵျွၵ်ႉမႄး ဝႃႈၼႆၶႃႈ။ ၸိုဝ်ႈၵျွင်းၼၼ်ႉၵေႃႈ ဢမ်ႇလႆႈတၢင်ႇမႃးဝႃႈ ပဵၼ်ၵျွင်းလႂ်ၼႆၶႃႈၼႃႇ။ ႁေၵေႃႈ ႁဵတ်းႁႂ်ႈသိုၵ်းမၢၼ်ႈ လူႉတၢႆၵႂႃႇ ဢမ်ႇယွမ်း 20 ၵေႃႉ မၢတ်ႇၸဵပ်းယူႇ ၵမ်းၶႃႈၼႃႇ မၢတ်ႇၸဵပ်း ဢမ်ႇယွမ်း 13 ၵေႃႉၼႆၶႃႈဝႃႈၼႃႇ။ ၶၢဝ်ႇမၼ်းတႄႉ ၶဝ်လႆႈမႃးမွၵ်ႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈပိုတ်ႇတူၺ်းထႅင်ႈၶႃႈၼႃႇ။ ပေႃးဝႃႈတေပႂ်ႉထၢမ်ၵူၼ်းပိုၼ်ႉတီႈၼႆၵေႃႈ ပိူၼ်ႈမီးယဝ်ႉၶႃႈၼေႃႈ၊ ပိူၼ်ႈပၢႆႈမူတ်းၶႃႈၼႃႇ၊ ယွၼ်ႉပိူဝ်ႈပဵၼ်ပၢင်တိုၵ်းမႃး ၶၢဝ်းတၢင်းပေႃးၸမ်လိူၼ်ယဝ်ႉၶႃႈၼႃႇ။ ၼၼ်ႉၵေႃႈ ပဵၼ်ဢၼ်လီသူၼ်ၸႂ်တႄႉတႄႉၼႃႇၶႃႈၼႃႇ။ သိုၵ်းမၢၼ်ႈပွႆႇမၢၵ်ႇၽိတ်းတီႈၼႃႇၶႃႈ ၺႃးၸုမ်းၶဝ်ၶိုၼ်းၼႃႇၶႃႈၼေႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇတီႈဝဵင်းလူင်တူၼ်ႈတီးၼႆႉၶႃႈ။ လူတ်ႉၶိူင်ႈႁၢႆၵႂႃႇသွင်လမ်းၼႆႉၶႃႈ ၼႂ်းဝၼ်းမိူဝ်ႈဝႃး ဝၼ်းထီႉ 15 ၼႆႉၶႃႈၼႃႇ။ ၵၢင်ၼႂ်ၵူၺ်းၼႆႉၶႃႈ မိူဝ်ႈ 6 မူင်းၼႆႉ ၼိုင်ႈလမ်း 8 မူင်း ၼိုင်ႈလမ်းၼႆႉၶႃႈ ႁၢႆၵႂႃႇတီႈၵၢတ်ႇၸဝ်ႈၸၢမ်ႇထုၼ်းၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ ၵမ်ႈၽွင်ႈႁွင်ႉဝႃႈ ၵၢတ်ႇတႂ်ႈၼႆႉၶႃႈၼေႃႈ။ ၵၢတ်ႇတၢင်းတႂ်ႈ ၵၢတ်ႇတၢင်းၼိူဝ် တေမီးၸိူင်ႉၼႆၶႃႈၼႃႇ။ ၵၢတ်ႇတၢင်းတႂ်ႈ ၵၢတ်ႇၸဝ်ႈၸၢမ်ႇထုၼ်း ၼႂ်းဝဵင်းလူင်တူၼ်ႈတီး ဝႃႈၼႆၶႃႈၼႃႇ။ လူတ်ႉၶိူင်ႈၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ပဵၼ်လူတ်ႉၶိူင်ႈမႄႈၵႃႉၶဝ် ဢၼ်မႃးၶၢႆၽၵ်းယိူဝ်ႈၼၢင်းၶဵဝ်၊ ၵမ်ႈၽွင်ႈၵေႃႈပဵၼ် ပီႈၼွင်ႉၶႅၵ်ႇ ဢၼ်မႃးသိုဝ်ႉၸၢႆႇၵၢတ်ႇၸိူဝ်းၼၼ်ႉ ဝႃႈၼႆၶႃႈ။ လိူဝ်ၼၼ်ႉ ဢႃးလႃးတီႈ ၽြႃးသူႇရႃႇမုၼိၼႆႉၵေႃႈ ၵမ်းၵမ်းႁၢႆ ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ ယွၼ်းပၼ်ၾၢင်ႉထိုင် ပီႈၼွင်ႉၵူၼ်းမိူင်းၶဝ် ၸႂ်ႉယူႇၼႂ်းမိူင်းတႆးပွတ်းၸၢၼ်းလႄႈ ပီႈၼွင်ႉပွတ်းႁွင်ႇႁဝ်းၶဝ် ဢၼ်ၵႂႃႇပၢႆႈၽေးယူႇသဝ်းဝႆႉလႄႈ သင်ၸိူဝ်ႉဝႃႈလႆႈထွမ်ႇငိၼ်းၼႆၵေႃႈ ၶႅၼ်းတေႃႈၾၢင်ႉၶႃႈၼႃႇ။ လူတ်ႉၶိူင်ႈၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ၊ မိူဝ်ႈလဵဝ် ႁူဝ်သိပ်းသႅၼ်မၼ်းၼႆၶႃႈၼႃႇ။ ယွၼ်ႉၼၼ်လႄႈ ပၼ်ၾၢင်ႉပႃး ႁႂ်ႈဝႆႉသတိ ၶူဝ်းၶွင်တူဝ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၾၢင်ႉပၼ်ပႃး ဝဵင်းတူၼ်ႈတီးၼႆႉ ယူႇယူႇၵႆႉၺွပ်းလူတ်ႉၶိူင်ႈ ဢမ်ႇမီးဝႂ် ဢမ်ႇမီးၶွၼ်ႇ ၸိူဝ်းၼႆႉၵေႃႈ တိုၵ်ႉၺွပ်းယူႇတိၵ်းတိၵ်းၶႃႈၼႃႇ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ ႁဝ်းၶႃႈတေလႆႈၾၢင်ႉၼႆၶႃႈၼေႃႈ။ သိုပ်ႇသေယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈဝဵင်းၵဵင်းတုင်ၼႆၶႃႈၼႃႇ။ မၼ်းတေမီးၵူၼ်း တေလႆႈဝႃႈ ပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၽဵဝ်ႈမူၺ်ႉလွင်ႈလီၼႆၶႃႈၼႃႇ။ ပေႃးၽၢႆႇမၢၼ်ႈတႄႉၵေႃႈ ၶဝ်တေႁွင်ႉဝႃႈ ခရိုင်ဒုစရိုက်နှိမ်နင်းရေးတပ်ဖွဲ့ ဢၼ်ပွတ်းမၼ်းၶဝ်ႁွင်ႉဝႃႈ တႃႉၼႃႉၼႆၶႃႈၼေႃႈ။ ၼႂ်းၸုမ်းၼၼ်ႉ မၼ်းတေမီးႁူဝ်ၼႃႈၶဝ် ဢၼ်ၸိုဝ်ႈႁွင်ႉဝႃႈ ၽူင်းမျၢၼ်ႉထူးၼႆၶႃႈၼေႃႈ။ ပေႃးၺႃးမိူဝ်ႈမၼ်းပႂ်ႉၵိၵ်ႉလၢၼ်ႇၼႆလႄႈ ယွၼ်းငိုၼ်းပေႇၸႂ်ၼႆၶႃႈၼႃႇ။ ပေႃးၺႃးၵမ်းပိူၼ်ႈၼႆႉ ၼိုင်ႈလမ်းၼႆႉ ယွၼ်းမွၵ်ႈသွင်သၢမ်မိုၼ်ႇၼႆၶႃႈၼေႃႈ။ ပေႃးၺႃးၵမ်းမၼ်းပႂ်ႉၼႆႉ ႁူဝ်သႅၼ် မၼ်းထိုင်ႁူဝ်သိပ်းသႅၼ်ၼႆၶႃႈ။ ၸိုဝ်ႈသဵင်လိုဝ်းလင်ၼႃႇလႄႈ ၽၢႆႇယွၼ်းငိုၼ်းၵိၼ်ငိုၼ်းၼႆႉ ယၢမ်းတေႃႈလဵဝ်ၼႆႉၵေႃႈ ၵူၼ်းလူင်ၶဝ်လႆႈပူတ်းပႅတ်ႈတၼ်းႁဵင်းမၼ်းၼႆၶႃႈၼႃႇ။ တီႈၼႆႈတၼ်းႁဵင်းၼႆႉ ဢီႈသင်လႃႇၼႆ တၼ်းႁဵင်းၼႆႉပဵၼ်ယႃႇထူးၶႃႈၼေႃႈ။ ပူတ်းပႅတ်ႈတၼ်းႁဵင်းမၼ်းႁေ လႆႈၵႂႃႇႁဵတ်းၵၢၼ်ယူႇတီႈၶယႅင်ႇယူင်းဝႄႈၼႆၶႃႈၼႃႇ။ တီႈဢၼ်ပဵၼ်ပိူင်ဢုပ်ႉပိူင်ႇမိူင်းၸႄႈတွၼ်ႈ ဢၼ်ႁဵတ်းၵၢၼ်တႃႇၸႄႈတွၼ်ႈၼၼ်ႉၶႃႈၼႃႇ။ လူၺ်ႈဢမ်ႇၸႂ်ႈပလိၵ်ႈ လူၺ်ႈဢမ်ႇၸႂ်ႈသိုၵ်းႁၢၼ်သင်ဢၼ်ၼၼ်ႉၼႃႇၼေႃႈ ၵႂႃႇႁဵတ်းၵၢၼ်ယူႇတီႈၼၼ်ႈဝႃႈၼႆၶႃႈ။ ယွၼ်ႉၼၼ်လႄႈ ၼႆႉၵေႃႈလႆႈဝႃႈပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉၶဝ်ႁူဝ်ၼိုင်ႈ တႃႇၸဝ်ႈလူတ်ႉၸဝ်ႈၵႃး ဢၼ်ၵႆႉဢွၵ်ႇတၢင်းတၢင်ႇၵုၼ်ႇၸိူဝ်းၼႆႉၶႃႈၼႃႇ။ ၼႆႉၵေႃႈလီယဝ်ႉၶႃႈၼေႃႈ ဢဝ်ပၼ်ပုၼ်ႈၽွၼ်းၸိူဝ်းၼႆႉၵေႃႈ ယဝ်ႉၵေႃႈမီးမႃးထႅင်ႈၶၢဝ်ႇ သူၺ်ႇၽီႇမေႇၶႃႈ ၶိုၼ်ႈမႃးယၢမ်းတေႃႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၼႆႉ ဢမ်ႇၸႂ်ႈဝႃႈထူဝ်းသိုၵ်း ၼႂ်းၼႃႈတီႈဝဵင်းၵျွၵ်ႉမႄးၵူၺ်းၼႆၶႃႈၼႃႇ။ ၽၢႆႇတၢင်းမိူင်းၵုတ်ႈၼႆႉၵေႃႈ ထူဝ်းသိုၵ်းၶဝ်ႈၵႂႃႇဝႃႈၼႆၶႃႈၼေႃႈ။ ယၢမ်းတေႃႈလဵဝ်ၼႆႉ ပူၼ်ႉၵႂႃႇ ယတၼႃႇတဵင်ႇၵီႇႁေၵေႃႈ ၽႅဝ်ၵႂႃႇၼိူဝ်သဵၼ်ႈတၢင်းလူင် ဢၼ်ၵႂႃႇမိူင်းၵုတ်ႈယဝ်ႉၼႆၶႃႈၼႃႇ။ ဢဵၼ်ႁႅင်းၶဝ်တႄႉၵေႃႈ ဢမ်ႇလႆႈဝႃႈၼမ်ၼႆၶႃႈ မီးယူႇမွၵ်ႈပၢၵ်ႇပၢႆၵူၺ်း။ ၵူၺ်းၵႃႈဝႃႈ ၶဝ်ၸႂ်ယႂ်ႇ တရူၼ်းၶဝ်ပဵၼ်ပိူင်လူင်သေယဝ်ႉၵေႃႈ ထူဝ်းသိုၵ်းၵႂႃႇယူႇၼႆၶႃႈၼႃႇ။ ၵူၺ်းၵႃႈ လွင်ႈႁၢဝ်ႈႁႅင်းမၼ်းတႄႉ ပေႃးတေမႃးတႅၵ်ႈတူၺ်းၵၼ်တင်း ၽၢႆႇဝဵင်းၵျွၵ်ႉမႄးၼႆႉၸိုင် ပႆႇႁၢဝ်ႈႁႅင်းတၢၼ်ႇၼႆႉ ဝႃႈၼႆၶႃႈ။ ထူဝ်းၵႂႃႇ ပႂ်ႉတူၺ်းသၢႆငၢႆငဝ်းလၢႆး ယွၼ်ႉပိူဝ်ႈမၼ်းပဵၼ် ၶၢဝ်းၾူၼ်ႁႄၼၼ်ႉၶႃႈၼႃႇ။ ၸႂ်ႈယဝ်ႉ တရူၼ်းၶဝ်ႁႄ ပွႆႇမၢၵ်ႇသႂ်ႇႁႄ ယဝ်ႉၵေႃႈ ၼႃႈတီႈဢၼ်ဝႃႈယူႇမိူဝ်ႈလဵဝ်ၼႆႉ မၼ်းပဵၼ်ၸွမ်းႁူၺ်ႈၸွမ်းလွႆၼႆလႄႈ တေၵိုင်ႉၵၢင်ႉ ဢဝ်ႁၢဝ်ႈႁႅင်းၵေႃႈဢမ်ႇလႆႈၼႆၶႃႈၼႃႇ။ ယွၼ်ႉၼၼ်လႄႈ ၶဝ်ပိုင်ႈ ၸႂ်ယႂ်ႇ ပိုင်ႈဢိင်တရူၼ်းၶဝ်ၼၼ်ႉႁႄ ပွႆႇမၢၵ်ႇသႂ်ႇႁႄ ႁဵတ်းလွင်ႈသၢင်ႈလၢင်းၵႂႃႇၼိူဝ်ၼႃႈလိၼ်ႁႄ တိုင်ႈၼႃႈၶိုၼ်ႈယူႇတိၵ်းတိၵ်း ၸိူင်ႉၼႆၶႃႈဝႃႈၼႃႇ။ ၵူၺ်းၵႃႈ ဢမ်ႇၸႂ်ႈႁၢဝ်ႈႁၢဝ်ႈႁႅင်းႁႅင်း မိူၼ်ပိုၼ်ႉတီႈၼႂ်းဝဵင်းၵျွၵ်ႉမႄး ဝႃႈၼႆၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈ ၶၢဝ်းယၢမ်း မွၵ်ႈ 7 မူင်း တၢင်ႇၼႂ်ၸဝ်ႉ ၼႂ်းဝၼ်းထီႉ 16 လိူၼ်ထူၼ်ႈ 9 ပီ 2025 ၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် မိူဝ်းပွႆႇမၢၵ်ႇသႂ်ႇ ဝဵင်းမိူင်းၵုတ်ႈၼႆၶႃႈၼႃႇ။ မိူဝ်းပွႆႇၺႃး တေလႆႈဝႃႈ ၺႃးၵျွင်းမုၼ်ၸဝ်ႈၼႆၶႃႈၼေႃႈ၊ ဢၼ်ႁွင်ႉဝႃႈ ဢလိၼ်းယွင်ႇၶျီႇၵျွင်းၼႆၶႃႈၼႃႇ။ ၶႃႈတေယွၼ်းႁွင်ႉဝႃႈ ဝတ်ႉသၢႆႁိူဝ်ႈလႅင်းၼႆၶႃႈၼေႃႈ၊ ယွၼ်ႉပိူဝ်ႈၶႃႈဢမ်ႇႁူႉၶႃႈၼႃႇ ၵႂၢမ်းၸိုဝ်ႈတႆးၸွင်ႇမီးၼႆၶႃႈၼေႃႈ။ ၵျွင်းၼႆႉ သင်ၸိူဝ်ႉဝႃႈ ပီႈၼွင်ႉမိူင်းၵုတ်ႈႁဝ်းၶဝ်ထွမ်ႇၼႆၵေႃႈ ၶွမ်းမႅၼ်ႉၶဝ်ႈမႃးပၼ်လႆႈယူႇၶႃႈၼႃႇ။ ႁႄၵေႃႈ ႁဵတ်းႁႂ်ႈတိူဝ်ႉၺႃး မီးၼၢင်းယိင်းၵေႃႉၼိုင်ႈ လႆႈႁပ်ႉတၢင်းမၢတ်ႇၸဵပ်းၼႆၶႃႈ၊ ဢႃႇယုမွၵ်ႈ 50 ပီၼႆၶႃႈၼႃႇ။ ၵူၼ်းလူႉတၢႆတႄႉ ဢမ်ႇမီးဝႃႈၼႆၶႃႈ။ ႁိူၼ်းယေးတႄႉၵေႃႈ လူႉၵွႆၵႂႃႇမွၵ်ႈႁႃႈလင်ၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇဝဵင်းမိူင်းၵုတ်ႈၼႃႇၼႆၶႃႈ။ ၶၢဝ်ႇဝဵင်းၵျွၵ်ႉမႄးႁဝ်းၶႃႈတႄႉၵေႃႈ တေမီးမႃးပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း ၵူၺ်းၵႃႈဝႃႈ ပႆႇႁူႉဝႃႈထိုင်လႂ်မီးတီႈလႂ်။ ဢၼ်လႆႈႁူႉတႄႉၵေႃႈ ယွၼ်ႉပိူဝ်ႈပဵၼ် ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၵေႃႈ တၢင်ႇၶၢဝ်ႇမႃးၶႃႈၼႃႇ။ ဢၼ်ၶဝ်ဝႃႈမႃးမႄးၶိုၼ်းၶူဝ်ၵိုတ်း ဢၼ်ဝႃႈၼၼ်ႉတႄႉၵေႃႈ ပဵၼ်ၽၢႆႇၸုမ်းၶဝ်တၢင်ႇမႃးလႄႈ ႁဝ်းၶႃႈလႆႈႁူႉလႆႈႁၼ်ၼၼ်ႉၼႃႇၼႃႇ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မီးၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်တၢင်ႇၶႅပ်းႁၢင်ႈၶိုၼ်ႈမႃးဝႃႈ မႄးၶိုၼ်းၶူဝ်ၵိုတ်း ၸမ်တေၶႅမ်ႉလႅပ်ႈယဝ်ႉ ဝႃႈၼႆၼၼ်ႉၶႃႈၼႃႇ။ တၢင်းၶႅပ်းႁၢင်ႈဢၼ်ၶဝ်မႄးၶူဝ်ၼၼ်ႉသေ ၶူဝ်ၵိုတ်းဢၼ်ၶႃႈဝႃႈယူႇမိူဝ်ႈလဵဝ်ၼႆႉၼႆႉ ပဵၼ်ၶူဝ်ၵိုတ်းဢၼ်ပဵၼ်သဵၼ်ႈတၢင်းတၢၼ်ႇလူတ်ႉၾႆးၵႂႃႇမႃးၼၼ်ႉၶႃႈၼႃႇ။ ဢမ်ႇၸႂ်ႈၶူဝ်ၵိုတ်းဢၼ်မီးၼႂ်းႁူၺ်ႈၵိုတ်းၼၼ်ႉၶႃႈၼေႃႈ။ ဢၼ်တႃႇလူတ်ႉၵႂႃႇမႃး ဢၼ်မီးၼႂ်းႁူၺ်ႈၼၼ်ႉတႄႉၵေႃႈ ၶဝ်မႄးယဝ်ႉႁိုင်ယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ပႆႇပၼ်ၶႂၢင်ႉၵူၼ်းမိူင်းၸႂ်ႉတိုဝ်းၵႂႃႇမႃးၼႃႇၶႃႈ။ ဢၼ်မိူဝ်ႈၼႆႉၶိုၼ်ႈမႃးမိူဝ်ႈၼႆႉ သမ်ႉပဵၼ် ၶူဝ်ၵိုတ်းတႃႇသဵၼ်ႈတၢင်းလူတ်ႉၾႆးၵႂႃႇမႃးၼၼ်ႉၶႃႈၼႃႇ။ ဢၼ်ထုၵ်ႇၺႃးမၢၵ်ႇပွႆႇသႂ်ႇ မိူဝ်ႈလိူၼ်ၵျူႇလၢႆႇပူၼ်ႉမႃး ၽွင်းယၢမ်း TNLA ၶဝ်ထွႆဢွၵ်ႇၼၼ်ႉၶႃႈၼေႃႈ။ ႁႄၵေႃႈ သိုၵ်းမၢၼ်ႈမႃးမႄးၼႆၶႃႈ။ ၸမ်တေယဝ်ႉယဝ်ႉၼႆၶႃႈၼႃႇ။ တေမႄးပၼ်ၶိုၼ်းႁႂ်ႈမိူၼ်ပၵ်းၵဝ်ႇပိူင်ၵဝ်ႇ ယႃႇႁႂ်ႈပိူင်ႈတၢင်းဢၼ်ၵဝ်ႇၼၼ်ႉဢီႈသင် ဝႃႈၼႆၶႃႈၼႃႇ။ တႅမ်ႈဝႆႉၼင်ႇၼႆၶႃႈ ၼႂ်းသိုဝ်ႇၶၢဝ်ႇၶဝ်တႄႉၵေႃႈ။ ၼႆႉၵေႃႈပဵၼ်ဢၼ်လီႁူမ်ၸူမ်းၶႃႈၼႃႇ ဝႃႈသင်ၸိူဝ်ႉဝႃႈ မႄးပၼ်ပၵ်းၵဝ်ႇပိူင်ၵဝ်ႇလီၶိုၼ်းၵူႈလွင်ႈၵေႃႈ ၶူဝ်ၵိုၵ်းပိုၼ်းၼႂ်းမိူင်းတႆးႁဝ်းဢၼ်ၼိုင်ႈၵေႃႈ တေလႆႈဝႃႈ ၵိုတ်းဝႆႉၶူဝ်းပူၺ်မၼ်းလႄႈ တႃႇတေၵပ်းသိုပ်ႇၵႂႃႇမႃးၵေႃႈ ငၢႆႈၵၼ်ၼႆၼႃႇ။ ၼႆႉၵေႃႈ မၼ်းၵေႃႈပဵၼ်ၽွၼ်းလီတွၼ်ႈတႃႇ ၸုမ်းၶဝ်ၵူၺ်းလႄႈ ၶဝ်ၵေႃႈၼႅတ်ႈသၢင်ႈၼႅတ်ႈမႄးၶိုၼ်းၼၼ်ႉၶႃႈၼႃႇ။ ဢမ်ႇဝႃႈၶူဝ်ၼႂ်းႁူၺ်ႈၵိုတ်းၵေႃႈလီ ၶူဝ်တီႈၶူဝ်ၵိုတ်းတႃႇလူတ်ႉၾႆးၵႂႃႇမႃးၵေႃႈလီ ပဵၼ်တႃႇ မၼ်းမီးၽွၼ်းလီတွၼ်ႈတႃႇၸုမ်းၶဝ်လႄႈ ၶဝ်ၵေႃႈၼႅတ်ႈသၢင်ႈ ၼႅတ်ႈမႄးၶိုၼ်းႁႂ်ႈမၼ်းယဝ်ႉ ၼႂ်းၶၢဝ်းယၢမ်းဢၼ်ၶိုတ်းတၼ်း ဝႃႈၼႆၶႃႈၼႃႇ။ ၶၢဝ်ႇၶႃႈတွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မၼ်းၵေႃႈတေမီးမွၵ်ႈၼႆႉၵူၺ်းၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ၶၼ်ၶမ်းတႄႉၵေႃႈ တေမီးၼႂ်းၵႄႈ 78 သႅၼ် တေႃႇထိုင် 79 သႅၼ်ၼႆႉၶႃႈ။ မၼ်းၼိမ်ၶိုၼ်ႈလူင်းယူႇၼၼ်ႉၶႃႈၼႃႇ။ ၶၼ်ငိုၼ်းတႄႉၵေႃႈ တိုၵ်ႉမိူၼ်မိူဝ်ႈၸဝ်ႉၵူၺ်းၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈတေယွၼ်းၵိုတ်းလိုဝ်ႈဝႆႉၶၢဝ်ႇၶႃႈ တီႈၼႆႈႁေၵေႃႈ ယွၼ်းတူင်ႉတၵ်ႉပီႈၼွင်ႉၶဝ် ယွၼ်းသူးပၼ်ပႃး ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႇသႃႇ မၢၵ်ႈမီးလီ ပဵၼ်လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ယႃႇၼမ်သေၵမ်းၶႃႈ။